မိူဝ်ႈပိူၼ်ႈၽိတ်းႁဝ်းၶႃႈ မိူဝ်ႈပိူၼ်ႈသႄႉၼႄးႁဝ်းၶႃႈ မိူဝ်ႈပိူၼ်ႈၶႃႈသိုဝ်ႈၶၢႆသဵင်ႁဝ်းၶႃႈ မိူဝ်ႈပိူၼ်ႈလၢတ်ႈဢမ်ႇလီဢမ်ႇငၢမ်းသႂ်ႇႁဝ်းၶႃႈ ၵွပ်ႈသင်လႄႈ ႁဝ်းၶႃႈလူဝ်ႇလႆႈယဵၼ်ႉသီႈယဵၼ်ႉၵၼ်၊ ၵွပ်ႈသင်လႄႈ ႁဝ်းၶႃႈလူဝ်ႇလႆႈပူတ်းဝၢင်းၵႂၢင်းပွႆႇပၼ်ၶဝ်။ ႁဝ်းၵေႃႈမီးတူဝ်မီးၸႂ်မိူၼ်ၵၼ်ၶႃႈလူး၊ ႁဝ်းၶႃႈၵေႃႈမီးတေႃးသမိူၼ်ၵၼ်ၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၼုမ်ႇႁၢႆးၸၢႆးယိင်း ဢူၺ်းၵေႃႉတီႈၼပ်ႉယမ်ႁဝ်းၶႃႈတင်းသဵင်ႈ။ တၢင်းၵျေးၸူးၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈသုင်သုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈ။ ပီႈၼွင်ႉလၢႆၵေႃႉၵေႃႈ တုမ်ႉတၵ်ႉလႄႈ ၵပ်းသိုပ်ႇလႄႈ ထၢမ်ၶႃႈၶဝ်ႈမႃးဝႃႈ မိူဝ်ႈပိူၼ်ႈၽိတ်းႁဝ်းၶႃႈ မိူဝ်ႈပိူၼ်ႈသႄႉၼႄးႁဝ်းၶႃႈ မိူဝ်ႈပိူၼ်ႈတၢင်ႇဢပျတ်ႈႁဝ်းၶႃႈ မိူဝ်ႈပိူၼ်ႈၶႃႈသိုဝ်ႈၶၢႆသဵင် မိူဝ်ႈပိူၼ်ႈႁဵတ်းဢမ်ႇလီဢမ်ႇငၢမ်းတီႈႁဝ်းၶႃႈၼၼ်ႉၼႃႇ ၵွပ်ႈသင်လႄႈ ႁဝ်းၶႃႈလူဝ်ႇလႆႈယဵၼ်ႉသီႈယဵၼ်ႉၵၼ်၊ ၵွပ်ႈသင်လႄႈ ႁဝ်းၶႃႈလူဝ်ႇလႆႈပူတ်းဝၢင်းၵႂၢင်းပွႆႇပၼ်ၶဝ်။ ႁဝ်းၶႃႈၵေႃႈမီးတူဝ်မီးၸႂ်ၶႃႈလူး၊ ႁဝ်းၵေႃႈမီးတေႃးသမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈတေမႃးတွပ်ႇၵႂၢမ်းထၢမ်ပီႈၼွင်ႉၶဝ်ၶႃႈဢေႃႈ။ ဢွၼ်တၢင်းသုတ်း ယွၼ်းႁႂ်ႈပီႈၼွင်ႉၶဝ် တႅမ်ႈၵႂၢမ်းထၢမ် ၶွမ်းမႅၼ်ႉ တဵၵ်းထုၵ်ႇၸႂ် တဵၵ်းသျႄး ယဝ်ႉၵေႃႈ တဵၵ်းသပ်းၸွမ်း ၽဵတ်ႉႁၵ်ႉတႆးၶွင်ႁဝ်းၶႃႈဝႆႉ ပုၼ်ႈတႃႇတေပဵၼ်ဢဵၼ်ႁႅင်းႁဝ်းၶႃႈ ႁဵတ်းဝီႇတီႇဢူဝ်ႇ သိုပ်ႇၵႂႃႇထႅင်ႈတၢင်းၼႃႈၵူၺ်းဢမ်ႇၵႃး ပုၼ်ႈတႃႇပီႈၼွင်ႉၶႃႈ တေလႆႈႁၼ်ဝီႇတီႇဢူဝ်ႇဢၼ်မႂ်ႇမႂ်ႇ ဢၼ်တေမႃးထႅင်ႈတၢင်းၼႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈတေတူၺ်းၼႂ်းသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၵႂႃႇၸွမ်းၵၼ် 1 ပေႇတရု ၶေႃႈယႂ်ႇ 3 ၶေႃႈလဵၵ်ႉ 9။ ယႃႇပေဢဝ်ဢၼ်ႁၢႆႉ ၶိုၼ်းတွပ်ႇဢၼ်ႁၢႆႉလႄႈ ယႃႇပေၶိုၼ်းသႄႉသွမ်း တီႈၵေႃႉဢၼ်သႄႉသွမ်းသူၼၼ်ႉ။ ဢဝ်တၢင်းလီမင်ႇၵလႃႇ ၶိုၼ်းတွပ်ႇပၼ်တႃႉ။ လွင်ႈမၼ်းၸမ်ႉ သူပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈႁွင်ႉဢဝ် ႁႂ်ႈလႆႈၶၢမ်ႇဢဝ်ဢမူၺ်ႇတၢင်းလီမင်ႇၵလႃႇၼၼ်ႉဢေႃႈ ဝႃႈၸိူင်ႉၼင်ႇၼႆၶႃႈ။ ဢုပမႃႇမၼ်းၼႃႇၼေႃႈ ၼႂ်းသိုင်ႇၸိုင်ႈဝၢၼ်ႈမိူင်း တီႈႁဝ်းၶႃႈယူႇသဝ်းယူႇၼၼ်ႉၼႃႇ ပေႃးဝႃႈၶုၼ်ႁေႃၶမ်း ဢမ်ႇၼၼ်ၵေႃႈ ဢမၢတ်ႈၽွင်းမိူင်းလူင်ၶဝ် ပၼ်ၵႂၢမ်းၵတိသဵတ်ႈၸႃႇဝႆႉဝႃႈ ၵူၼ်းတီႈယူႇၼႂ်းသိုင်ႇၸိုင်ႈဝၢၼ်ႈမိူင်းၵဝ် တင်းသဵင်ႈတင်းလူင်ၼႆႉ ၵူၼ်းၵေႃႉဢၼ်ဢမ်ႇတွပ်ႇဢမ်ႇထဵင် ဢမ်ႇၽိတ်းဢမ်ႇမေႃးပိူၼ်ႈၼၼ်ႉၼႃႇ ၵဝ်တေပၼ်ဢမူၺ်ႇ ငိုၼ်းၶမ်းၶူဝ်းၶွင်ဢုၵ်ႉၸႃႇ ၶိုင်ႈၼိုင်ႈ။ ၵူၺ်းၵႃႈ ၵေႃႉတီႈဢၼ်ၽိတ်းမေႃးပိူၼ်ႈ ၵေႃႉတီႈဢၼ်သႄႉၼႄးပိူၼ်ႈ ၵဝ်တေပၼ်ထၢၼ်ႇမႄး ပေႃးဝႃႈၼႆၸိုင် ႁဝ်းၶႃႈတေလိူၵ်ႈဢဝ်ဢၼ်လႂ်ၶႃႈ။ ၵွပ်ႈၼၼ်လႄႈ ၵေႃႉတီႈဢၼ်ဢမ်ႇတွပ်ႇဢမ်ႇထဵင်ပိူၼ်ႈ တီႈဢၼ်ၺႃးပိူၼ်ႈသႄႉၼႄး တီႈဢၼ်ၺႃးပိူၼ်ႈလႃႇ တီႈဢၼ်ၺႃးပိူၼ်ႈႁဵတ်း တီႈဢၼ်ၺႃးပိူၼ်ႈသႄႉ ၺႃးပိူၼ်ႈၶႃႈသိုဝ်ႈၶၢႆသဵင်မၼ်း တီႈမၼ်းဢမ်ႇတွပ်ႇဢမ်ႇထဵင်ပိူၼ်ႈၶိုၼ်းၸိူဝ်းၼၼ်ႉၼႃႇ မၼ်းလႆႈပွၵ်ႈဝႃႈ မၼ်းပဵၼ်ၵူၼ်းငိူဝ်ႈၶႃႈဢေႃႈ။ မၼ်းပဵၼ်ၵူၼ်းလၵ်းလႅမ် မၼ်းပဵၼ်ၵူၼ်းတီႈမီးတၢင်းႁူႉယႂ်ႇတၢင်းႁၼ်ၵႂၢင်ႈၶႃႈဢေႃႈ။ ၵွပ်ႈဝႃႈမၼ်းႁူႉလီလီဝႃႈ ပေႃးမၼ်းၽိတ်းမေႃးပိူၼ်ႈၶိုၼ်း ပေႃးဝႃႈမၼ်းယဵၼ်ႉၵၼ်ယဵၼ်ႉသီႈၼႆႉ မၼ်းတေလႆႈႁပ်ႉဢမူၺ်ႇ ငိုၼ်းၶမ်းၶူဝ်းၶွင်ဢုၵ်ႉၸႃႇ တီႈၶုၼ်ႁေႃၶမ်း ပၼ်ၵတိသဵတ်ႈၸႃႇဝႃႈ တေပၼ်ၼၼ်ႉၼႆ မၼ်းႁူႉလီလီဝႃႈ မၼ်းတေလႆႈႁပ်ႉ။ ၵွပ်ႈၸိူင်ႉၼႆ မၼ်းၶႂ်ႈႁႂ်ႈၼႃႈႁိူၼ်းတႃယေးၶွင်မၼ်းလႄႈ ဢသၢၵ်ႈၶွင်မၼ်း ၶိုၼ်ႈယႂ်ႇမႂ်ႇသုင်။ ၵွပ်ႈၼၼ် မၼ်းတေဢမ်ႇၽိတ်းဢမ်ႇမေႃး တေဢမ်ႇတွပ်ႇဢမ်ႇထဵင်ပိူၼ်ႈၶိုၼ်းၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၵေႃႉတီႈဢၼ်သႄႉၼႄးပိူၼ်ႈ ၽိတ်းမေႃးပိူၼ်ႈ တၢင်ႇဢပျတ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈတီႈပိူၼ်ႈ ၶႃႈသိုဝ်ႈၶၢႆသဵင်ပိူၼ်ႈ ယူႇၵူႈမိူဝ်ႈၵူႈဝၼ်းၸိူဝ်းၼၼ်ႉၼႃႇ မၼ်းလႆႈပွင်ႇဝႃႈ ၶဝ်ပဵၼ်ၵူၼ်းလၵ်းလႅမ်ၶႃႈ။ မီးၵႂၢမ်းၵပ်းထုၵ်ႇၶေႃႈၼိုင်ႈ လႆႈလၢတ်ႈဝႆႉၸိူင်ႉၼႆၶႃႈဢေႃႈ။ ယဵၼ်ႉလႆႈပဵၼ်တႅင်ႈၶမ်း၊ ပေႃးဢမ်ႇယဵၼ်ႉလႆႈပဵၼ်ထၢၼ်ႇမီႈ ၼႆၶႃႈဢေႃႈ။ ၵွပ်ႈၸိူင်ႉၼႆလႄႈ ၵူၼ်းတီႈဢၼ်မီးတၢင်းႁူႉယႂ်ႇတၢင်းႁၼ်ၵႂၢင်ႈၼၼ်ႉၼႃႇ မၼ်းဢမ်ႇဢဝ်ၶၢဝ်းယၢမ်း တီႈဢၼ်မီးၵႃႈၶၼ်ၶွင်မၼ်းသေလႄႈ ၵႂႃႇၽိတ်းၵႂႃႇမေႃးပိူၼ်ႈ။ မၼ်းတေဢဝ်ၶၢဝ်းယၢမ်းတီႈမၼ်းမီးယူႇၼၼ်ႉ မၼ်းတေၶတ်းၸႂ်ႁဵတ်းၼႃႈတီႈၵၢၼ်ငၢၼ်းၶွင်မၼ်း ႁႂ်ႈမၼ်းၸူဝ်းယဝ်ႉၸူဝ်းတူဝ်ႈ ႁႂ်ႈမၼ်းၸူဝ်းဢွင်ႇ ပုၼ်ႈတႃႇဢသၢၵ်ႈတၢၼ်းၶွင်မၼ်းတေၶိုၼ်ႈယႂ်ႇ ၼႃႈႁိူၼ်းၶွင်မၼ်းတေမီးတၢင်းၸူမ်းသိူဝ်း။ ၶဝ်တေၶတ်းၸႂ်ႁဵတ်းလွင်ႈၼႆႉၵူၺ်းၶႃႈ။ ၶဝ်တေဢမ်ႇၶၢမ်ႇသုမ်းၶၢဝ်းယၢမ်းသေလႄႈ ၵႂႃႇၸႂ်ႉၼႂ်းလွင်ႈတၢင်းတီႈဢမ်ႇထူးဢမ်ႇသၢၼ်းသင်ၼၼ်ႉၶႃႈ။ ၵွပ်ႈၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႉလႂ်သေဝႃႈ ၺႃးတၢၼ်ႈပိူၼ်ႈသႄႉၼႄး ၺႃးတၢၼ်ႈပိူၼ်ႈဝႃႈ ၺႃးတၢၼ်ႈပိူၼ်ႈၶႃႈသိုဝ်ႈၶၢႆသဵင်ပီႈၼွင်ႉ ၺႃးတၢၼ်ႈပိူၼ်ႈႁဵတ်းလွင်ႈဢမ်ႇလီဢမ်ႇငၢမ်းသႂ်ႇပီႈၼွင်ႉၸိူဝ်းၼၼ်ႉ ပီႈၼွင်ႉယႃႇပေၸႂ်လဵၵ်ႉၵူၺ်းဢမ်ႇၵႃး ယႃႇပေဢဝ်ၶၢဝ်းယၢမ်းလီလီၶွင်ပီႈၼွင်ႉၼၼ်ႉ ၵႂႃႇသုမ်းၶၢဝ်းယၢမ်းၸွမ်းၶဝ်။ ဢဝ်ၶၢဝ်းယၢမ်းတီႈပီႈၼွင်ႉမီးယူႇၼၼ်ႉၼႃႇ ၶတ်းၸႂ်ႁဵတ်းၼႃႈတီႈၵၢၼ်ငၢၼ်းၶွင်ပီႈၼွင်ႉၶဝ် ႁႂ်ႈမၼ်းလီသေဢွၼ် ႁႂ်ႈမၼ်းတွၼ်းသေၵဝ်ႇ။ ၼင်ႇႁိုဝ်တေလႆႈၸူဝ်းယဝ်ႉၸူဝ်းတူဝ်ႈ ၼင်ႇႁိုဝ်တေလႆႈၸူဝ်းဢွင်ႇ ၼင်ႇႁိုဝ်တေလႆႈၸူဝ်းၶိုၼ်ႈယႂ်ႇမႂ်ႇသုင် ၼႂ်းၸူဝ်ႈတႃႇဢသၢၵ်ႈၶွင်ပီႈၼွင်ႉၶဝ်ၼၼ်ႉၶႃႈ။ ယိၼ်းၸူမ်းပုၼ်ႈတႃႇဝၼ်းမိူဝ်ႈၼႆႉ ယွၼ်းႁႂ်ႈၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ပၼ်တၢင်းလီမင်ႇၵလႃႇ ၼႂ်းၼႃႈႁိူၼ်းတႃယေး ၼႂ်းၼႃႈတီႈၵၢၼ်ငၢၼ်း ၼႂ်းဢသၢၵ်ႈတၢၼ်းၶွင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢိၵ်ႇပႃးတင်း ၼႃႈႁိူၼ်းတႃယေးၶွင်ၶႃႈသေၵမ်းဢေႃႈ။ မႂ်ႇသုင်ၶႃႈ။